မႂ်ႇသုင်ၶႃႈ။ ဢၼ်ၼႆႉပဵၼ်တီႈမၢႆတွင်းၼႆႉ ၸဝ်ႈသၢင်ႇၶဝ်မႃးပႂ်ႉၼေႃႈ၊ မႃးပႂ်ႉ ပိူၼ်ႈတေၶိုၼ်ႈၵၢၼ်ၶိုၼ်ႈၵျွင်းၼႆႉ ပဵၼ်ၸဝ်ႈသၢင်ႇပၼ်ႇတိဝႃႈၼႆ။ လူဝ်ႇပိူၼ်ႈလမ်ၽိုတ်ႉၽိုတ်ႉ ၸဝ်ႈသၢင်ႇပိူၼ်ႈလွင်ႈၼႃႇ။ တဵင်ႈပႃးၼႆႉ ဢၼႃႇဝတ်ႉၼႆဝႃႈၼႃႇ၊ ဢၼႃႇဝတ်ႉၼႆႉ လႆႈမုၼ်ၸဝ်ႈ ၸဝ်ႈၶူးမိူင်းသွမ်ၼႆဝႃႈၼႃႇ၊ တထမသေႃးတိၵတသႃႇၼႆႉ လႆႈပွႆႉသၢမ်သီႇပွႆႉဢဝ်ၼႆႉၼႃႇ။ ဢၼ်ၼၼ်ႉ ပိူၼ်ႈတေမႃးလူႇၼႆႉ ပိူၼ်ႈမႃးလူႇ ပဵၼ်ၸဝ်ႈသၢင်ႇၶဝ်ၼႆႉ ပႂ်ႉၵဵပ်း ယဝ်ႉၵေႃႈ ပဵၼ်မဵဝ်း ပဵၼ်မဵဝ်းၼႆႉ ႁႂ်ႈပေႃးလီတူၺ်းၼႆႉ ၼႆႉ ပၵ်းပိူင်ပိူၼ်ႈၼေႃႈ။ ၸဝ်ႈသၢင်ႇၶဝ်မႃးပႂ်ႉၼႆႉ ၼၼ်ႉလႆႈပဵၼ်ၸဝ်ႈသၢင်ႇဢွၼ်ႇ တိုၵ်ႉလႆႈ 3-4 ၶူပ်ႇၵူၺ်းၼႃႇ မႃးပွႆႇဝတ်ႉ။ ၼၼ်ႉလႆႈပဵၼ်ၸဝ်ႈသၢင်ႇသၢမ်ယုၼ်ႉဝႃႈၼၼ်ႉ ဢၼ်ယုမ်ႉၼၼ်ႉၼႃႇ။ လဝ်ႈမၼ်းၸူမ်းၼႃႇ မၼ်းၼႃႇ။ လဝ်ႈၼႆႉပဵၼ်မႃႇမႃႉ ပႃႇၵပွင်ၼႆဝႃႈ ဢၼ်ၼၼ်ႉပဵၼ်ဝီႇလႃႉဝႃႈၼၼ်ႉၼႃႇ။ မႃးတူၺ်းၼႆႉ ဢၢႆႈၸဝ်ႈဢွင်ႇဝႃႈၼႆႉ ဢွင်ႇသင်ၼႆႉ ဢမ်ႇႁူႉၼေႃႈ။ ၸိုဝ်ႈလဵၵ်ႉဝႃႈ ဢွင်ႇ။ ၼႆႉပဵၼ်ၼၢင်းၸဝ်ႈသၢင်ႇၶဝ်ၼႆႉ တီႈမၢႆတွင်းဢၼ် မိူဝ်ႈၸမ်ၶဝ်ႈဝႃႈၼႆႉ ၸဝ်ႈသၢင်ႇၶဝ်ၵေႃႈ မႃးလုၵ်ႉမႃးႁဵတ်းၵၢၼ်တဵမ်ၸဝ်ႉၼေႃႈ ၵႆႉၼႃႇ။ ၼႆႉ ဢၼ်ပဵၼ်ၶဝ်ႈမုၼ်းၸိူဝ်းၼႆႉၵေႃႈ ပဵၼ်တီႈတၵႃႇၶဝ်မႃးလူႇဝႆႉၼႆႉ ဢဝ်မႃးႁဵတ်းဝႆႉပဵၼ်မဵဝ်း ပဵၼ်မဵဝ်း။ ဢၼ်ၼၼ်ႉတႄႉ ၶိုၼ်ႈမႃးၼိူဝ်ၵျွင်းလူင်ၼေႃႈ ဝၢႆးသေၶဝ်ႈဝႃႇ ဝၼ်းၶဝ်ႈဝႃႇ 2026 2026 ၼေႃႈ။ ၼႆႉပဵၼ်တၵႃႇၶဝ် ၸိူဝ်းပိူၼ်ႈမႃးၶိုၼ်ႈၵၢၼ်ၶိုၼ်ႈၵျွင်း ဝၼ်းၶဝ်ႈဝႃႇၼႆႉ ပိူၼ်ႈမႃးဢဝ်ၵုသူဝ်ႇၼေႃႈ။ ဢၼ်ၼၼ်ႉတႄႉ ပဵၼ်တၵႃႇၶဝ် ဝႃႈၵေႃႈ ပေႃႈထဝ်ႈမႄႈၵႄႇၶဝ် ပူႇသိၼ်ၼၢႆးသိၼ်ၶဝ် ၸဝ်ႈသင်ႇၶႃႇၶဝ်ၸဝ်ႈၼႆႉ မႃးၼင်ႈၼႆႉ ၵေႃႈၼင်ႈၼႆႉ ၵေႃႈပိူၼ်ႈၵေႃႈၵၢဝ်ႇ ပိူၼ်ႈၵေႃႈလၢတ်ႈၼၼ်ႉၼႃႇ ၵၼ်ႇတေႃးၼႆႉ ၼႆႉပဵၼ်တၵႃႇၶဝ်။ ဢၼ်ၼႆႉၵေႃႈ ပဵၼ်တီႈမၢႆတွင်း ဢၼ်ဢိတ်းဢွၼ်ႇ မိူဝ်ႈၶဝ်ႈဝႃႇ 2026 ၼေႃႈ။ မႂ်ႇသုင်ၵူႈၵေႃႉၶႃႈ။